မႃး ၶုၵ်းၸႂ်လႆႈဢဝ် ဝႃႈၼႆတႄႉ ဢၵျၢင်ႉဢလႃႇႁဝ်းမီး မိူၼ်ၼင်ႇမႃးၼင်ႈၵၢၼ်တႄႉ ၵိုင်ႇၵၢင်ႇ ပႆႇႁဵတ်းသေ ပေႃးမႃးၼင်ႈ ပေႃးၼႆ မႃးၶုၵ်းၶၢမ်ႇဝေႇတၼႃႇၵႂႃႇၵွၼ်ႇ သမ်ႉပေႃးၶၢၼ်ၸႂ်ၼႆၼေႃႈ။ ပေႃးႁဝ်းလီၵျၢင်ႉဝႆႉ ၽိုၵ်းဝႆႉ ပေႃးၼႆၵေႃႈ မေႃဝႆႉဢႃႈ ပေႃးၼႆ တႃႇတေမႃးၶုၵ်းၶၢမ်ႇဝေႇတၼႃႇ မၼ်းၸၢင်ႈပေႃႇၵႃႈလႂ် ၸၢင်ႈပဵၼ်ၵႃႈလႂ် ၸၢင်ႈပဵၼ်ၸိူင်ႉႁိုဝ် မိမိၶၼ်ႇထႃႇၸဝ်ႈၵဝ်ႇ ၸၢင်ႈပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းယၢမ်ႈႁူႉဝႆႉ လၵ်ႉၶၼႃႇမၼ်း သၽႃႇဝမၼ်း သၽေႃးတြႃးမၼ်းပဵၼ်ၸိူင်ႉႁိုဝ် လၵ်ႉၶၼႃႇမၼ်းပဵၼ်ၸိူင်ႉႁိုဝ်ၼႆ ႁဝ်းလႆႈႁူႉ။ မၼ်းပဵၼ်သၽေႃးတြႃး ဢၼ်ၸၢင်ႈပဵၼ်ၸၢင်ႈလူႉ ပဵၼ်သၽေႃးတြႃး ဢၼ်ပဵၼ်ၸၢင်ႈပဵၼ်ၸၢင်ႈလူႉ လၵ်ႉၶၼႃႇ ဢၼ်ပဵၼ်ၸၢင်ႈပဵၼ်ၸၢင်ႈလူႉ။ သၽေႃးတြႃး ဢၼ်ပေႃႇမႃး လွင်ႈမႆႈၼႆႉၵေႃႈ မၼ်းပဵၼ်လူႉ လွင်ႈၵတ်းၵေႃႈ မၼ်းပဵၼ်လူႉၵူၺ်း။ သၽႃႇဝၶၼ်ႇထႃႇ သၽေႃးတြႃးၶၼ်ႇထႃႇလူင်ၼႆႉ မၼ်းမိူၼ်ၼင်ႇဝႃႈ မၼ်းမီးဢီႈသင်ဝႃႈၼႆ မီးဢၼ်မႃးၼိၵ်ႉၸ မီးဢၼ်မႃးပၼ်တုၵ်ႉၶ လူင်လွၼ်ႉလွၼ်ႉ။ ၵွပ်ႈပိူဝ်ႈဝႃႈ မၼ်းမီးဢၼ်ၸၢင်ႈမႃးၼိၵ်ႉၸၵၼ်လႄႈ မႃးပၼ်တုၵ်ႉၶ လူင်လွၼ်ႉလွၼ်ႉ တူၺ်းမိူဝ်ႈလႂ်ၵေႃႈ ႁၼ်ဢၼ်ၼႆႉ တိၵ်းတိၵ်းဝႃႈၼႆ။ ၼိူဝ်ၶၼ်ႇထႃႇလူင်ၼႆႉ ၸၢင်ႈႁဝ်းတေသႃႇယႃႇမၼ်းၼႆ သႃႇယႃႇယဝ်ႉ။ ၸင်ႇဝႃႈ ဢၼ်တီႈၼိူဝ်ၵိုတ်းၵျၢၼ်ႇ ပၼ်လွင်ႈပၼ်လင် ဢၼ်မိူၼ်ၼင်ႇဝႃႈ ၶူဝ်းၶွင်ၸဝ်ႈၵဝ်ႇၼၼ်ႉၵေႃႈ ၸၢင်ႈမီးတီႈသႃႇယႃႇမၼ်း တၼ်းလႆႈသႃႇယႃႇမၼ်း။ ၵွပ်ႈပိူဝ်ႈတူၺ်းၼိူဝ်ၶၼ်ႇထႃႇၵေႃႈ ဢၼ်တီႈသႃႇယႃႇၵေႃႈ မီးယဝ်ႉ ပေႃးၼႆ မိူၼ်ၼင်ႇၶၼ်ႇထႃႇထဝ်ႈလူင်ႁဝ်းၼႆႉ ၵူၼ်းၵေႃႉၼိုင်ႈ ယေႃးၵႃႇတၢင်းပဵၼ် ၼိၵ်ႉၸ ၼွၼ်းႁႅၼ်ႇၵိၼ်ၼမ်ႉ ဝႃႈၼႆ ဢဝ်ငိုၼ်းဢဝ်ၶမ်း လူင်းမႃးၵွင်ပၼ် ဝၼ်းၼႆႉၵေႃႈ ၸၢင်ႈတေၸူမ်းႁိုဝ် ၸူမ်း။ ဢဝ်တၢင်းၵိၼ်တၢင်းယမ်ႉ ဢၼ်လီဢၼ်ဝၢၼ် မႃးပၼ်မၼ်းၵိၼ်ၼႆၵေႃႈ ၸၢင်ႈတေၸူမ်းႁိုဝ်။ ၵွပ်ႈပိူဝ်ႈမၼ်းၶၢမ်ႇဝေႇတၼႃႇလူင် ၼိၵ်ႉၸ ၶၢင်းဢိုဝ်ႈဢိုဝ်ႈဢႃႈဢႃႈၼၼ်ႉ ပေႃးၼႆ ၸင်ႇၸႂ်မၼ်းၶျၢမ်းသႃႇ ၸႂ်ၶႂ်ႈသႃႇယႃႇၼိူဝ် ယႃႇပေပႂ်ႉတူၺ်းဝႃႈ မိူဝ်ႈလႂ်ၼွၼ်းႁႅၼ်ႇၵိၼ်ၼမ်ႉၵေႃႈ ၸင်ႇတေဝႃႈ ယေႃးၵႃႇၼိၵ်ႉၸၵဝ် ပေႃးၼႆၼႆႉ ဢၼ်ၼၼ်ႉၼႆႉ မၼ်းၺၢၼ်ႇမၼ်းတိုၼ်ႇၼႆႉၼႃႇ။ လူဝ်ႇတူၺ်းလိုၵ်ႉလိုၵ်ႉ ဢမ်ႇၸႂ်ႈမိူဝ်ႈၸိူင်ႉၼင်ႇၼၼ်ၵူၺ်း တႄႇဢဝ်ယၢမ်းၽွင်းတီႈလဵဝ်ၵႂႃႇ လႆႈပႆလႆႈတူၵ်းလႆႈၼိုင်လႆႈႁူႉၼႆၵေႃႈ ယေႃးၵႃႇၼိၵ်ႉၸႁူႉ ၼိၵ်ႉၸႁူႉ ၵူႈၶိင်ႇၵူႈယၢမ်း။ မိူဝ်ႈလႂ် ၺၢၼ်ႇႁဝ်းၵေႃႈ မိူဝ်းပႂ်ႉတူၺ်း မိူဝ်ႈမၼ်းၼွၼ်းႁႅၼ်ႇၵိၼ်ၼမ်ႉ ဝႃႈၼႆတႄႉ သမ်ႉပေႃးတုၵ်ႉၶၼႆႉ ပေႃးၼႆ မၢင်ၵမ်းမၢင်ၵမ်း မၼ်းၶၢမ်ႇဝေႇတၼႃႇၼၼ်ႉ တိုမ်းပႅတ်ႈဢႃႈ။ တြႃးၼႆႉ လိုမ်းမႃး မၼ်းၸင်ႇလိုမ်းပႅတ်ႈ။ မၼ်းၼႆႉ ယၢင်ႇလိုမ်းပႅတ်ႈၼႆႉ ၵွပ်ႈပိူဝ်ႈ ဢလိ ဢၵျၢင်ႉ ဢၵျၢင်ႉဢလႃႇ မီးဝႆႉၵေႃႈပိူင်ၼိုင်ႈ။ ၵႃႈတီႈပေႃးမီး ဢလိ ဢၵျၢင်ႉ ဢၵျၢင်ႉဢလႃႇ ႁဵတ်းဝႆႉပေႃးၼႆၸိုင် တီႈၼိူဝ်ယေႃးၵႃႇၼၼ်ႉ ပဵၼ်တေႃးသမႃး။ ဢမ်ႇၶႂ်ႈပဵၼ်ၼႆလႆႈပဵၼ် ၼၼ်ႉပိူၼ်ႈႁွင်ႉတေႃးသ။ ဢမ်ႇသႃႇယႃႇၼိူဝ် ဝေႇတၼႃႇယေႃးၵႃႇတၢင်းပဵၼ်ႁဝ်းၵေႃႈ ပဵၼ်တေႃးသယဝ်ႉ။ ဢမ်ႇၵိၼ်ၼမ်ႉၼိူဝ်ယေႃးၵႃႇႁဝ်းၼၼ်ႉၵေႃႈ သမ်ႉပဵၼ်တေႃးသယဝ်ႉ။ ၵမ်းၼႆႉၼႆႉ မိတ်ႉသႃႇတိတ်ႉထိလူင် သမ်ႉၸၢင်ႈၶဝ်ႈမႃးၸွမ်းသေၵွၼ်ႇ။ ၵဝ်ၼႆႉပဵၼ်ဢီႈသင် ပဵၼ်ယေႃးၵႃႇဢီႈသင် ၽိူဝ်ႉႁဵတ်းႁႃႉ ၽီႁဵတ်းႁႃႉ သင်ႁဵတ်းႁႃႉ ၽုၵ်ႉႁဵတ်းႁႃႉ ၸၢင်ႈၵႂႃႇၸိူဝ်းၼၼ်ႉၼႆႉ ယေႃးၵႃႇထၢတ်ႈၼိူဝ်ႉလိူတ်ႈလူင်ႁဝ်း ၽွၵ်ႈယၢၼ်ယႃႇယႃႇ ပေႃးၼႆ သမ်ႉပဵၼ်ဢမိတ်ႉသႃႇ မိတ်ႉသႃႇတိတ်ႉထိလူင် ႁႂ်ႈၵႂႃႇထၢင်ႇၽိတ်းထၢင်ႇပိူင်ႈ ထၢင်ႇပိူၼ်ႈၼိူဝ်ပိူၼ်ႈ ပဵၼ်ၼႆဢႃႈ။ ၸင်ႇဝႃႈ ပေႃးမီးတြႃးၼႆႉ လီၵူဝ်တႄႉတႄႉ၊ ပေႃးမီးတြႃးၼႆႉ လီၵူဝ်တႄႉတႄႉ၊ မၼ်းၸၢင်ႈဢဝ်ၽွၵ်ႈယၢၼ်ၸႂ်ႁဝ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ႁဝ်းယူႇၼႂ်းတြႃးၼႆႉ ၸူဝ်ႈဢၼ်ၶၼ်ႇထႃႇႁဝ်း တင်းတိုၵ်ႉၵႂႃႇလႆႈပႆလႆႈတူၵ်းလႆႈၼိုင်လႆႈယူႇၼႆႉ ႁႂ်ႈမၼ်းယူႇၼႂ်းတြႃးလႆႈၵႃႈႁိုဝ်ၼႆၵေႃႈ ၸပ်းတူဝ်ၸပ်းၸႂ်ၸပ်းၶိင်းႁူႉၶိင်း ပေႃးၼႆ တြႃးၼႆႉ မီးယူႇၼႂ်းတူဝ်ႁဝ်း မၼ်းၸင်ႇတေၵျႃႉ။ ပေႃးမီးယူႇၼႂ်းတူဝ်ႁဝ်း ပေႃးၼႆ ယၢမ်းမိူဝ်ႈဝေႇတၼႃႇထိုင်မႃး ပေႃးၼႆ ၸၢင်ႈဢဝ်လူင်တူဝ်လိုမ်းၶိင်းၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉၵေႃႈ လွင်ႈလူၺ်ႈဝႃႈ ၶၢမ်ႇဝေႇတၼႃႇသေလႄႈ ဢဝ်လိုမ်းတြႃးပႅတ်ႈၼႆႉၵေႃႈ မီးတင်းယူႇတင်းၼမ်။ ၵူၺ်းၵႃႈ ပၢၼ်ၽြႃးပဵၼ်ၸဝ်ႈၼႆႉၵေႃႈ ပိူဝ်ႈတူဝ်ၵူဝ်တႅင်ႇတေႃႇၽြႃးပဵၼ်ၸဝ်ႈမီးလႄႈ ၽြႃးပဵၼ်ၸဝ်ႈၵူႈၼီႈလႆႈ ၼိၼ်ႉမႃးမႃး။ ၸဝ်ႈသႃႇရိပုတ်ႉတရႃႇ ၸႂ်ႉမၢၼ်ႈၸႂ်ႉတူၺ်း ၼႆၵေႃႈ မၼ်းၵေႃႈမၢၼ်ႈတူၺ်းယူႇၼႆၵေႃႈ ၵွပ်ႈပိူဝ်ႈ ဝေႇတၼႃႇၼႆႉ ႁႅင်းၵျၢမ်းၵျၢမ်းထၢမ်းထၢမ်းၼႃႇ ဢႃႇရႃႇၼိၵ်ႉၸၵ်ႉၼႃႇ ဢႃႇရႃႇဝႃႈၼႆႉ လိုမ်းၵႂႃႇ ဢဝ်ဢမ်ႇလႆႈ တီႉဢမ်ႇလႆႈ ၺွပ်းဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ် သမ်ႉပေႃးထိုင်တီႈၽြႃးပဵၼ်ၸဝ်ႈလႆႈ ၸဝ်ႈသႃႇရိပုတ်ႉတရႃႇ ပေႃးလႆႈၵႂႃႇလဝ်ႈလၢတ်ႈၽြႃးပဵၼ်ၸဝ်ႈ ၸဝ်ႈဝႃႈ ယႃႇႁၼ်ပႃးၼႆ ၸပ်းၸွႆးယေႃးၵႃႇ တၢင်းပဵၼ်ႁူဝ်ၶိုၼ်ႈ ႁူဝ်သႄႇ ႁူဝ်ၵႅၼ်ႇၼႆၵေႃႈ ဢမ်ႇသႃႇတီႈမၼ်း ဢမ်ႇသၵ်ႉသႃႇ ဢမ်ႇလူမ်ၸႂ်တီႈမၼ်း မၢတ်ႈၵေႃႈဢမ်ႇလႆႈ ဢဝ်ၵေႃႈဢမ်ႇလႆႈ လုတ်ႈတိၼ်လုတ်ႈမိုဝ်း လိုမ်းတူဝ်လိုမ်းၶိင်းသေလႄႈ သမ်ႉပေႃးတဵၼ်ႈတဵၼ်ႈမႃးမႃး ႁွင်ႉႁွင်ႉ ဢုၺ်ဢုၺ်ယူႇၶႃႈ တီႈလႂ်ႁိုဝ်။ ၽြႃးပဵၼ်ၸဝ်ႈ ၸင်ႇဢဝ် ၸင်ႇၵျွၵ်ႉၵႂႃႇ ၸင်ႇၵႂႃႇထၢမ်မၼ်း ၸဝ်ႈယၢမ်း ယေႃးၵႃႇဝေႇတၼႃႇ ဢၼ်ပေႃႇပဵၼ်ယူႇၼႂ်းတူဝ်တီႈလဵဝ်ၼႆႉ ပဵၼ်ႁိုဝ်မီးႁိုဝ်။ ဢေႃႈ ၶႃႈၸႂ်ၼႃႇၶႃႈ တုၵ်ႉၶၼႃႇၶႃႈ သေႇသေႇတမ်တမ် ၶိုၼ်ႈၶိုၼ်ႈမူၺ်ႉမူၺ်ႉ တၢၼ်ႇတီႈဢဝ်ၵေႃႉႁူဝ်လူင်ၼႆႉ ပဵၼ်သီႇႁႃႈၵိပ်ႈၶႃႈယဝ်ႉ။ သၵ်ႉသႃႇၶႃႈ ဢမ်ႇလူမ်ၸႂ်ၶႃႈ။ ၸဝ်ႈယႃႇၼေႃႈ ဝေႇတၼႃႇလႄႈ ၵဝ် ၵဝ်လႄႈ ဝေႇတၼႃႇ ယႃႇပေဢဝ်လေႃးၵႃႇ။ ဝေႇတၼႃႇလႄႈ ၵဝ် ၵဝ်လႄႈ ဝေႇတၼႃႇ ၶႂႃႇပႅတ်ႈ ငၢၵ်ႈပႅတ်ႈ ဝေႇတၼႃႇၼၼ်ႉ ယႃႇပေဢဝ်လေႃး ယႃႇပေဢဝ်ႁဵတ်းပဵၼ်ၵဝ်။ ပေႃးဝႃႈ ၵဝ်ပဵၼ်ဝေႇတၼႃႇ ၵဝ်ႁူဝ်ၶႆႈ ၵဝ်ႁူဝ်သႄႇ ၵဝ်ပဵၼ်ႁူဝ်သႄႇ ၵဝ်ပဵၼ်ႁူဝ်ၶိုၼ်ႈ ၵဝ်ပဵၼ်ႁူဝ်ၶႆႈ ပေႃးၼႆၼႆ ႁူဝ်ၶႆႈလူင်ၼၼ်ႉ ၵႃႈတီႈၼိူဝ်ဝေႇတၼႃႇလူင်ၼၼ်ႉ ပဵၼ်ဝႆႉ တႄႉၵႃႇယတိတ်ႉထိ ပဵၼ်ဝႆႉတိတ်ႉထိလူင် ၸွႆးၸပ်းဝႆႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆၼိုင်ႈ ဝေႇတၼႃႇလႄႈၵဝ် ၵဝ်လႄႈဝေႇတၼႃႇၼႆႉ ဢဝ်ၽၢတ်ႇၵၼ်ပႅတ်ႈ ဢဝ်ၽၢတ်ႇၵၼ်ႁႂ်ႈလႆႈသုၵ်ႉ သုၵ်ႉဝေႇတၼႃႇႁင်းမၼ်း။ ၼႂ်းဝေႇတၼႃႇၼႆႉ မီးၵဝ် မီးမႂ်း မီးပုၵ်ႉၵူဝ်ႇ သတ်ႉတဝႃႇ ဢီႈသင် ဝေႇတၼႃႇဢၼ်ဝႃႈၼၼ်ႉ မၼ်းလႆႈၶၢၼ်ႇၸႃႉ ဢၼ်ပဵၼ်ယူႇၼႆႉ ဢၼ်ၶိုၼ်ႈ ဢၼ်ၵႅၼ်ႇ ဢၼ်ၼဵတ်း ဢၼ်သေႇ ဢၼ်တမ်ယူႇၼႆႉ ၵေႃႉႁူဝ်လူင်ၼႆႉ ပဵၼ်ယုၵ်ႉတႄႉယဝ်ႉ။ ဢၼ်ၶၢၼ်ႇၸႃႉၼၼ်ႉ ပဵၼ်ဝေႇတၼႃႇ ပဵၼ်ၸႂ် ဝေႇတၼႃႇၶၼ်ႇထႃႇ။ ဢၼ်ၶိုၼ်ႈ ဢၼ်ၵႅၼ်ႇ ဢၼ်မူၺ်ႉ ဢၼ်ၵႅၼ်ႇ တီႈမၼ်းပေႃႇၼႆႉ ယုၵ်ႉတႄႉယဝ်ႉၼႆႉ ယုၵ်ႉပႅတ်ႈၶၼ်ႇထႃႇ ပဵၼ်ယုၵ်ႉတႄႉယဝ်ႉ။ ဢၼ်လႆႈၶၢၼ်ႇၸႃႉ မၼ်းၶိုၼ်ႈ မၼ်းမူၺ်ႉ မၼ်းၵႅၼ်ႇ မၼ်းသေႇ မၼ်းတမ်ၼၼ်ႉ ပဵၼ်ၼၢမ်ႇတႄႉယဝ်ႉ ဝေႇတၼႃႇၶၼ်ႇထႃႇ။ ၶၼ်ႇထႃႇဢၼ်ၼိုင်ႈလႄႈဢၼ်ၼိုင်ႈ ယႃႇပေဢဝ်လေႃးၵၼ်။ ၼႂ်းယုၵ်ႉတႄႉယဝ်ႉၵေႃႈ မီးၵဝ် မီးမႂ်း မီးပုၵ်ႉၵူဝ်ႇ သတ်ႉတဝႃႇ ၽူႈယိင်းၵူၼ်းၸၢႆး ဢီႈသင် ဢဝ်ၺၢၼ်ႇတူၺ်းႁႂ်ႈလႆႈ။ ၼႂ်းဝေႇတၼႃႇ ဢၼ်သေႇ ဢၼ်တမ် ဢၼ်ၶိုၼ်ႈ ဢၼ်မူၺ်ႉလူင်ၼၼ်ႉၼႆၵေႃႈ မီးၵဝ် မီးမႂ်း မီးပုၵ်ႉၵူဝ်ႇ သတ်ႉတဝႃႇ ဢီႈသင် မၼ်းပဵၼ်ဝေႇတၼႃႇသၽေႃးၼႆႉ ဢၼ်ၼၼ်ႉ ဢၼ်ၶၢၼ်ႇၸႃႉၼၼ်ႉ ပဵၼ်ၸႂ် ဢၼ်ၽွၵ်ႈပျႃႇၼၼ်ႉပဵၼ်ယုၵ်ႉ ဢၼ်ၶၢၼ်ႇၸႃႉၼၼ်ႉပဵၼ်ၸႂ် ဢၼ်ၽွၵ်ႈပျႃႇၼၼ်ႉပဵၼ်ယုၵ်ႉ ဢၼ်ၶၢၼ်ႇၸႃႉၼၼ်ႉပဵၼ်ၸႂ် တူၺ်းႁႂ်ႈႁၼ်ၵၼ်ၼႃႇ။ ၽြႃးပဵၼ်ၸဝ်ႈ သုင်ႇမႃး ဢေႃးဝႃႇတပၼ်ႁႂ်ႈယဝ်ႉၼႆႉ ၸႂ်ၼႆႉၵႂႃႇၸပ်းတီႈဢၼ်ၽြႃးပဵၼ်ၸဝ်ႈလၢတ်ႈၼႆႉ ဢၼ်ပဵၼ်ၼႆႉ ဢၼ်ၽွၵ်ႈပျႃႇလူၼႆႉပဵၼ်ယုၵ်ႉ ဢၼ်ႁူႉၸၵ်းဝေႇတၼႃႇၼၼ်ႉပဵၼ်ၼၢမ်ႇ။ ဢေႃႈ ၼႂ်းယုၵ်ႉလႄႈၼၢမ်ႇသွင်ပႃး ပုၵ်ႉၵူဝ်ႇ သတ်ႉတဝႃႇ ၽူႈယိင်းၵူၼ်းၸၢႆး ၵဝ်မႂ်းပႃးလူး။ ဢၼ်ၶၢၼ်ႇၸႃႉၼႆႉပဵၼ်ဝေႇတၼႃႇ ဢၼ်ၽွၵ်ႈပျႃႇၼႆႉပဵၼ်ယုၵ်ႉ ဢၼ်ၶၢၼ်ႇၸႃႉၼႆႉပဵၼ်ဝေႇတၼႃႇ။ ဝူၼ်ႉ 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 ဢဝ်ၺၢၼ်ႇမၼ်းဝူၼ်ႉ ဝူၼ်ႉယူႇၸိူင်ႉၼႆတိၵ်းတိၵ်း။ ပေႃးဝႃႈဝူၼ်ႉယူႇၸိူင်ႉၼႆတိၵ်းတိၵ်း ပေႃးၼႆ လွင်ႈလူၺ်ႈ ၽြႃးပဵၼ်ၸဝ်ႈၵေႃႈ တိပ်ႉပၸၵ်ႉၶုၺၢၼ်ႇတေႃႇၽြႃးပဵၼ်ၸဝ်ႈႁၼ်ယဝ်ႉ။ ၵမ်းၼႆႉ ၸဝ်ႈရႁၢၼ်းမႃးၼႆႉ ၺၢၼ်ႇမၼ်းၵႄႇမႃးယဝ်ႉ။ ယၢမ်းမိူဝ်ႈၺၢၼ်ႇမၼ်းၶိုၼ်ႈမႃး ၺၢၼ်ႇမၼ်းၵႄႇၼႃႇမႃးၼၼ်ႉ ၽြႃးပဵၼ်ၸဝ်ႈဢဝ်တၶူဝ်းတေႃႇ ယူႇတီႈၵျွင်းမၼ်းၸဝ်ႈသေလႄႈ ဢဝ်တၶူဝ်းတေႃႇသူင်ႇပၼ်ၵႂႃႇ လႆႈႁၼ်ငဝ်း ဢူငဝ်းၽြႃးပဵၼ်ၸဝ်ႈ ထွင်ႇႁိူဝ်ႈၽႅဝ်မႃးယဝ်ႉ ဝႃႈၼႆ။ ပေႃးဝႃႈလႆႈႁၼ်ဢူငဝ်းၽြႃးပဵၼ်ၸဝ်ႈ ထွင်ႇႁိူဝ်ႈၽႅဝ်မႃး ပေႃးၼႆ ဝေႇတၼႃႇဢၼ်မၼ်းၶၢမ်ႇၸႃလူင်ၸိူဝ်းၼၼ်ႉ ၵိုင်ႉၵၢင်ႉၼႆလႄႈ ဢဝ်ယုပ်ႈယွမ်း လူႉလႅဝ်ႁၢႆၵႂႃႇ။ ပေႃးဝႃႈလူႉလႅဝ်ႁၢႆၵႂႃႇယဝ်ႉ ပေႃးၼႆၼႆႉ ဢႃႇယုင်ႇၼႆႉ ၵႂႃႇမိူဝ်းမီး ၵႃႈတီႈဢူငဝ်းၽြႃးပဵၼ်ၸဝ်ႈ ထွင်ႇႁိူဝ်ႈမႃးၼၼ်ႉ ပေႃးၼႆ ၵမ်းၼိုင်ႈၵေႃႈ ဝေႇတၼႃႇၵေႃႈၶျုၵ်ႈ။ ပေႃးဝေႇတၼႃႇၶျုၵ်ႈယဝ်ႉ ပေႃးၼႆၵေႃႈ ၶၼ်ႇထႃႇလူင်ၼၼ်ႉ ဢၼ်ပဵၼ်ယူႇလူႉယူႇၼၼ်ႉၵေႃႈ ၶျုၵ်ႈၸွမ်းမႃး။ ပေႃးဝႃႈပဵၼ်လူႉမီးယဝ်ႉ ပေႃးၼႆၵေႃႈ လႆႈႁွင်ႉဝႃႈ ၼႆ တူၵ်း သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ တေဢဝ်သၢင်ႈၼိုင်ႈယဝ်ႉ သၢင်ႈသွင် သၢင်ႈသွင်ယဝ်ႉ သၢင်ႈသၢမ် ႁဵတ်းႁႂ်ႈၶိုၼ်ႈၵႂႃႇ တေႃႇပေႃးထိုင် ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇၼႆႉ လႆႈၵႂႃႇငၢႆႈငၢႆႈ။ လႆႈဢဝ်ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇသေလႄႈ ၸူး ၵူၺ်းၵႃႈၼႆႉ ၵွပ်ႈပိူဝ်ႈမၼ်းထူပ်းၺႃးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၸွႆႈထႅမ်လႆႈၼႆႉ ၸိူင်ႉသူၸိူင်ႉႁဝ်းၼႆႉ တေပႂ်ႉမွင်းၽြႃးပဵၼ်ၸဝ်ႈ ဢဝ် ဢူငဝ်းမၼ်းၸဝ်ႈ သူင်ႇမႃးႁႂ်ႈလႆႈၸွႆႈထႅမ်ႁဝ်းလႆႈၼႆၵေႃႈ ဢမ်ႇၸႂ်ႈ။ ပေႃးႁၢမ်ႈၶတ်းၸႂ်ဢဝ်ႁဝ်း ယူႇတီႈၼၼ်ႉၼွၼ်း ႁၢင်ႈႁႅၼ်းဝႆႉ တဵမ်ၸဝ်ႉတဵမ်ၸဵဝ်း။ ပေႃးႁၢင်ႈႁႅၼ်းဝႆႉ တဵမ်ၸဝ်ႉတဵမ်ၸဵဝ်း ပေႃးၼႆ ႁဝ်းၶုၶၢမ်ႇလႆႈ။ ပေႃးဢမ်ႇၸႂ်ႈၸိူင်ႉၼၼ် ပေႃးၼႆ ၵိုင်ႉၵၢင်ႉပဵၼ်မႃး ၵိုင်ႉၵၢင်ႉတေၵႂႃႇၶုၶၢမ်ႇမႃး ပေႃးလႆႈၼႆ ႁဝ်းပေႃးလႆႈတြႃးၵႂႃႇ ၵွပ်ႈဝေႇတၼႃႇၼႆႉၼႆႉ ၸင်ႇလီလႆႈငၢႆႈငၢႆႈဢေႃႈ။ ၵွပ်ႈပိူဝ်ႈၸိူင်ႉၼႆယဝ်ႉ ၸင်ႇဝႃႈ ၽိုၵ်းႁႂ်ႈလႆႈလဵၵ်ႉၵျၢင်ႉဝႆႉ ၽိုၵ်းႁႂ်ႈလႆႈၶုၶၢမ်ႇဝႆႉ ဝေႇတၼႃႇသၽေႃးတြႃးၼႆႉ ပေႃးႁူႉၸၵ်းလီလီယဝ်ႉဝႃႈၼႆ ႁဝ်းမေႃပႄႇမေႃငၢၵ်ႈပႅတ်ႈ ဝေႇတၼႃႇသၽေႃးတြႃး ဢၼ်ပေႃႇတီႈတူဝ်ႁဝ်းၼၼ်ႉ ဢၼ်ပဵၼ်တီႈတူဝ်ၼႆႉ တုၵ်ႉၶတၸ်ႉၸႃႇ ပဵၼ်တီႈတူဝ်ႁဝ်းၼႆႉ ဢၼ်ၽွမ်ႉယၢၼ်ႇၼႆႉ ပဵၼ်တီႈတူဝ် ဢၼ်ႁူႉၼႆႉ ပဵၼ်ၸႂ် မီးတူဝ်လႄႈၸႂ် မီးယုၵ်ႉလႄႈၼၢမ်ႇ ၵူၺ်းဝႃႈၼႆ ၵဝ်မီးမႂ်းမီး ပုၵ်ႉၵူဝ်ႇသတ်ႉတဝႃႇ မီးၺၢၼ်ႇႁဝ်းၼၼ်ႉ မၼ်းပေႃးပဵၼ်ပၢၵ်ႇလႆႈဝႆႉ ဢွၼ်တၢင်းဢဝ် ပေႃးႁဵတ်းၼႆ ယၢင်ႈဝႆႉၵမ်ဝႆႉ ႁႄႉလႄႈ လႅတ်းလႅင်ဝႆႉ မိုတ်ႈၵိုဝ်းဝႆႉ ၼမ်ႉဝႆႉၼႂ်းၺၢၼ်ႇတြႃးႁဝ်းလီလီယဝ်ႉ ပေႃးၼႆ ပိၵ်ႉသမ်ႉပဵၼ်ၸိူင်ႉႁိုဝ်မႃးၼႆၵေႃႈ ၸႂ်ၵူဝ် ၸႂ်ႁႄ ၸႂ်တိုၼ်ႇ ၸႂ်ၽၢတ်ႇမီး မၼ်းမိူၼ်ဝေႇတၼႃႇ ဢၼ်ယေႃးၵီႇၶဝ်ၶၢမ်ႇတီႈလဵဝ်ၼႆႉ ပေႃးႁဝ်းလဵၵ်ႉယၢင်ႈၶၢမ်ႇၵႂႃႇ ၶၢမ်ႇၵႂႃႇ ပေႃးၼႆၼႆႉ မၢတ်ႈထၢင်ႇဝႃႈ မၼ်းပဵၼ်သင်ၶႃႈ၊ ႁူႉၸၵ်းဝႃႈ မၼ်းၸၢင်ႈၽွမ်ႉယၢၼ် ၵမ်းမၼ်းတေႁၢႆယူႇ ၵမ်းမၼ်းတေပေႃႇယူႇ၊ ပေႃးမၼ်းပေႃႇမႃးၵေႃႈ မၼ်းတေလူႉယူႇ။ ၼႆႉ လႆႈႁၼ်မၼ်းပဵၼ်လူႉဝႆႉ။ ပေႃးမၼ်းပဵၼ်မႃး မၼ်းတေလူႉယူႇ၊ ပေႃးမၼ်းပဵၼ်မႃး မၼ်းတေႁၢႆယူႇ။ ၼႆႉ လႆႈႁူႉၸၵ်းဝႃႈ မၼ်းၸၢင်ႈလူႉၸၢင်ႈႁၢႆ ၸၢင်ႈလူႉၸၢင်ႈပဵၼ်ၼၼ်ႉ ႁဝ်းလႆႈႁၼ်ဝႆႉ ဢွၼ်တၢင်းယဝ်ႉ ဝႃႈၼႆ သမ်ႉဝႃႈ ပေႃႇမႃးမိူဝ်ႈလႂ်ၼႆၵေႃႈ ၸႂ်ၵူဝ်ၸႂ်ႁႄ လူင်ၸႂ်တိုၼ်ႇၸႂ်ၽၢၼ်ႇလူင် ၸိူဝ်းၼၼ်ႉမီး။ ပေႃးမီးဝႆႉ ၸင်ႇဝႃႈ ဢရိယႃႇၶဝ်ၸဝ်ႈတၢႆၼႆႉ ယုမ်ႉသေလႄႈတၢႆ ၸႂ်ၼႃႈတႃ ၸိုၼ်ႈၸိုၼ်ႈသႂ်သႂ် ပၢင်ႇပၢင်ႇသႂ်သႂ်သေလႄႈတၢႆ၊ ၼမ်ႉၶီႈငဝ် ၼမ်ႉၵူဝ်ႁႄ ၼမ်ႉမီးမိူၼ် ၼႃႈၸိုၼ်ႈၼႃႈပၢင်ႇ ၼႃႈသႂ် ၼႃႈယုမ်ႉၼႃႈယၢႆႈသေလႄႈတၢႆၼႆႉ ၵွပ်ႈပိူဝ်ႈဢီႈသင် ဢၼ်ၼႆႉ ၶၢမ်ႇဝေႇတၼႃႇ ပႅင်းပႅင်းထၢၼ်ႇထၢၼ်ႇ သမ်ႉပေႃးယဵၼ်လႆႈၶႃႈ လႆႈ ပဵၼ်မႆႈၸႂ် ႁွၼ်ႉၸႂ် ၶီၸႂ် ၶူမ်ၸႂ် ပေႃးႁွင်ႉပေႃး ဢုၺ်ယူႇၼၼ်ႉ ပေႃးႁွင်ႉပေႃးႁႆႈယူႇၼၼ်ႉ မီးလႃႈ။ ၵွပ်ႈပိူဝ်ႈမၼ်းမီးဢၵျၢင်ႉၶၢမ်ႇဝႆႉ ထိုင်တီႈတၢႆမႃး ပေႃးၼႆၵေႃႈ မၼ်းၶုၶၢမ်ႇလႆႈငၢႆႈငၢႆႈ ၶုၶၢမ်ႇလႆႈငၢႆႈငၢႆႈသေလႄႈ တၢႆၼႂ်းမၼ်း။ လိူဝ်သေၼၼ်ႉ မိူဝ်ႈတၢႆၵႂႃႇၼၼ်ႉၼႆၵေႃႈ ၸဝ်ႈဝိၺိၺ်ႇတေပျႃးၼႃႇ ပေႃးၼႆ မၼ်းယူႇၼႂ်းလေႃးၵီႇမၵ်ႉၵၢင်ႇသေလႄႈ ၸူးယူႇၼၼ်ႉ လေႃးၵုတ်ႉတရႃႇမၵ်ႉၵၢင်ႇ တဵမ်ထူၼ်ႈၵႂႃႇ ပေႃးၼႆၵေႃႈ မၼ်းပေႃးသဵင်ႈၵႂႃႇယဝ်ႉ။ ၼိပ်ႉပၢၼ်ႇ ပထမသၢင်ႈ တုတိယသၢင်ႈ တတိယသၢင်ႈၼႆႉ ၼိပ်ႉပၢၼ်ႇ သၢင်ႈၼိုင်ႈ သၢင်ႈသွင် သၢင်ႈသၢမ်ၼၼ်ႉ မၼ်းၶႂ်ႈၽႅဝ်သၢင်ႈလႂ်ၵေႃႈ ၵႃႈၺၢၼ်ႇႁဝ်း ထိုင်လႅၼ်ၼၼ်ႉ မၼ်းတေလႆႈၵႂႃႇယဝ်ႉ။ မိူဝ်ႈဢၼ်တၢႆၼႆႉ သင်ဝႃႈ မၼ်းၸၢင်ႈလႆႈၽႂ်ၼႆ ပေႃးလႆႈၵျၢင်ႉဝႆႉ တၢႆမႃးယဝ်ႉၼႆ ၼမ်ႉၶီႈငဝ် ၼမ်ႉမီးမိူၼ် ၼႃႈၸူမ်း ၼႃႈသိူဝ်း ၼႃႈပၢင်ႇ ၼႃႈသႂ်သေလႄႈ တၢႆၵႂႃႇၼႆ ပိူၼ်ႈဝႃႈ ဢရိယႃႇၶဝ်ၸဝ်ႈ ပေႃးတၢႆၼႆ ပေႃးၼႆ ၼမ်ႉၶီႈငဝ် ၵွပ်ႈပိူဝ်ႈမၼ်းႁၼ်တြႃးသေလႄႈ ၶျုပ်ႉၵႂႃႇၼႂ်းၼၼ်ႉ ၸေႃးဝိၺိၺ်ႇ ပျၢတ်ႈၵႂႃႇ ၶျုပ်ႉၵႂႃႇၼႂ်းတြႃးၼၼ်ႉ ပေႃးၼႆၸိုင် ၼမ်ႉၶီႈငဝ်ၼႆႉ မၼ်းၼႆႉယင်း ၵွပ်ႈပိူဝ်ႈမၼ်းယဵၼ်သႂ်ႇ ၶုၶၢမ်ႇလႆႈတြႃး ဢမ်ႇၵူဝ်ဢမ်ႇႁႄ ၸႂ်ၵူဝ်ၸႂ်ႁႄမီး ၸႂ်ပိုၼ်ႉတိုၼ်ႇ ၸႂ်ၽၢၼ်ႇမီး ၸႂ်ၶီၸႂ်ငဝ်မီး မၼ်းၸင်ႇဝႃႈ ၼႃႈယုမ်ႉ ၼႃႈယၢႆႈ ၼႃႈပၢင်ႇ ၼႃႈသႂ်။ ၼၼ်ႉ ပေႃးၼႆ တၢႆၼႂ်းလေႃးၽ။ ၶူဝ်းၵဝ်ႇ ၶွင်ၵဝ်ႇ ဢုတ်ႉၸႃႇၵဝ်ႇ ပၸ်ႉၸေးၵဝ်ႇ ငိုၼ်းၵဝ်ႇ ၶမ်းၵဝ်ႇ တီႈလႆႈၽၢတ်ႇ တီႈလႆႈယၢၼ် တီႈလႆႈသုၼ်ႉ တီႈလႆႈပၢႆႈပႅတ်ႈ ၸိူဝ်းၼႆႉၼႆႉ ပဵၼ်မႆႈၸႂ်ဢၼ်ၼၼ်ႉ မႆႈၸႂ် ၶီၸႂ် ၶူမ်ၸႂ် ၶူဝ်းၶွင် ဢုတ်ႉၸႃႇၸဝ်ႈၵဝ်ႇ။ ပေႃးၸင်ႇဝႃႈ မိူၼ်ၼင်ႇ ၽူႈလၵ်ႉလၵ်ႉၵႂႃႇလႄႈသင် ၽူႈၸူၼ်ၸူၼ်ၵႂႃႇလႄႈသင် ပေႃးၼႆၼႆႉ ၸိူဝ်းၼႆႉၼႆႉ မီးၶိင်ႇတၢင်းတိုၵ်ႉဝႃႈ လမ်းၸွမ်းမၼ်း ဢဝ်ၵေႃႈတေလႆႈႁိုဝ် ႁိမ်ဢဝ်ၵေႃႈတေလႆႈႁိုဝ် ၼၼ်ႉၼႆ ဝၢႆးလင်ၶိုၼ်းႁႃဢဝ်ၵေႃႈတေလႆႈႁိုဝ်ၼႆ တိုၵ်ႉမီးၶိင်ႇယၢမ်းၽွင်းမၼ်းဝႆႉ။ ၼႆႉမၼ်းၸႂ်ႈ ၶၼ်ႇထႃႇလူင်ၼႆႉ တေပျူဝ်ႇပၢင်ႇလူႉလႅဝ်ယဝ်ႉ တေလႆႈၽၢတ်ႇဢုတ်ႉၸႃႇပိတ်ႉၸေးယဝ်ႉ ပေႃးၼႆ ၶူဝ်းၵဝ်ဢမ်ႇၸႂ်ႈ ၶွင်ၵဝ်ဢမ်ႇၸႂ်ႈ ဢမ်ႇႁၢႆသင် ဢမ်ႇလူႉဢမ်ႇလႅဝ်သင် မီးယူႇတင်းယႂ်ႇတင်းၼမ်မႃး ၶူဝ်းၶွင်ဢုတ်ႉၸႃႇၸဝ်ႈၵဝ်ႇတႄႉ ၵူၺ်းၵႃႈ ၸဝ်ႈၵဝ်ႇသမ်ႉတေလႆႈပၢႆႈပႅတ်ႈမႃး ပေႃးၼႆ ပဵၼ်လွင်ႈမႆႈၸႂ်ၼၼ်ႉ ပဵၼ်လွင်ႈမႆႈၸႂ်လူင် သေႃးၵပရိတေႇဝလူင်ၼၼ်ႉ ၼၼ်ႉယႂ်ႇႁႄႉပိူၼ်ႈၼၼ်ႉ ပေႃးပိင်ႇၺႃႇတြႃးဝႆႉ ဢွၼ်တၢင်းဝႆႉ ၼၼ်ႉယႂ်ႇႁႄႉပိူၼ်ႈ။ လေႃးၽတၵ်ႉၵႃႇယလူင်ၼႆႉ ၶူဝ်းၵဝ်ႇ ၶွင်ၵဝ်ႇ ဢုတ်ႉၸႃႇၵဝ် ပိတ်ႉၸေးၵဝ် တေလႆႈၽၢတ်ႇလႆႈယၢၼ် ၶႂ်ႈၽၢတ်ႇၶႂ်ႈယၢၼ် ပေႃးၼႆ ပဵၼ်သေႃးၵ ပဵၼ်သေႃးၵလူင် ပဵၼ်ပရိတေႇဝလူင် ပေႃးတေတၢႆမႃး ပေႃးၼႆ ပဵၼ်ႁွင်ႉပဵၼ်ႁႆႈပဵၼ်ၶီ ၼမ်ႉတႃတူၵ်းမူၵ်းတႃယွႆႉ ၼႃႈဢမ်ႇလီတႃဢမ်ႇလီ ၼႃႈမီႈၼႃႈမိူၼ် တၢင်းတိုၵ်ႉ ဢုပႃႇတၢၼ်ႇလူင် တၢင်းတိုၵ်ႉၶဵၼ်းၽွတ်ႈ တၼ်ႇႁႃႇလူင် တၢင်းတိုၵ်ႉၶဵၼ်းၽွတ်ႈ ၼိူဝ်ဢုတ်ႉၸႃႇပိတ်ႉၸေး ၶူဝ်းၶွင်ၸဝ်ႈၵဝ်ႇ ၸိူဝ်းၼၼ်ႉ ပေႃးၼႆ မရၼ ၶုၼ်တၢႆၵေႃႈ လၢင်ႉမႅင်းမႅင်း ပေႃးၼၼ် ယၢင်ႇၼႆ မႃၶဝ် ၵႃၶဝ် ႁိမ်ၵၼ်ၼိူဝ်ႉ မႃတၢႆ မႅဝ်းတၢႆၵၢင် ၵွင်ၵူၺ်းယူႇ ၵဝ်ၸၼ်တၢင်းမႃးလၢင်ႉတၢင်း ၼႆႉၵေႃႈ လႆႈဢုပႃႇတၢၼ်ႇ တၼ်ႇႁႃႇဢုပႃႇတၢၼ်ႇ ၼၼ်ႉၵေႃႈ မိူဝ်းၶဵၼ်းၽွတ်ႈ ၼိူဝ်ဢုတ်ႉၸႃႇပိတ်ႉၸေး ဢၼ်ဝႃႈၼၼ်ႉ ၼဵဝ်ဢႃႈ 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 ဢၼ်ၼၼ်ႉၵေႃႈ မတ်ႉလႅင်ႇ ၶဵၼ်းၽွတ်ႈဝႆႉ မၼ်းတိုင်ႈတိုင်ႈ မႃးၼႂ်းမရၼ ၶုၼ်တၢႆၼႆႉၵေႃႈ လူလႆႈၵႂႃႇယဝ်ႉ ပေႃးၼႆၵေႃႈ ၸၼ်လၢင်ႉဢဝ်တီႈတီႈ ပေႃးၼႆ ႁိမ်ၵၼ်ၼႃႇၼႆႉ ႁိမ်ၵၼ်ၼႃႇ ပေႃးၼႆၼႆႉ ဢၼ်ယူႇၼႂ်းၵၢင်ၼႆႉ ၽႂ်တုၵ်ႉၶ ပေႃးၼႆ ၸႂ်ႁဝ်းတုၵ်ႉၶ ၵွပ်ႈပိူဝ်ႈႁဝ်းမီးၺၢၼ်ႇ ၵွပ်ႈပိူဝ်ႈႁဝ်းမီးၺၢၼ်ႇ ဢၼ်တႃႇတေၽႅတ်ႈတႃႇယေႃးၸိၼ်ႇလူင်ၸိူဝ်းၼႆႉ ႁဝ်းမီးၺၢၼ်ႇတႃႇတေၽႅတ်ႈ တၼ်ႇႁႃႇဢုပႃႇတၢၼ်ႇလူင်ၸိူဝ်းၼႆႉ ပေႃးၼႆၼႆႉ ပဵၼ်ၸိူၵ်ႈလူင်ၶဵၼ်းၽွတ်ႈဝႆႉ ၶူဝ်းၵဝ်ႇ ၶွင်ၵဝ်ႇ ဢုတ်ႉၸႃႇၵဝ် ပိတ်ႉၸေးၵဝ် မရၼလူင်ၸိူဝ်းၼၼ်ႉၵေႃႈ သမ်ႉလိူဝ်လႆႈ သမ်ႉတေလႆႈၵႂႃႇယူႇ။ ဢုတ်ႉၸႃႇပိတ်ႉၸေး သမ်ႉဝႃႈ ၶဵၼ်းၽွတ်ႈတႃႇၼိူဝ်ၵေႃႈ သမ်ႉတေလႆႈၽၢတ်ႇၵေႃႈ သမ်ႉၽွတ်ႈယူႇတီႈတီႈ ပေႃးၼႆ မၼ်းၶၢတ်ႇယၢပ်ႇႁႃႉ။ ၵႃႈတီႈၼႂ်းဝူင်ႈၵၢင်မၼ်းၼႆႉ တုၵ်ႉၶ ၶၢမ်ႇတုၵ်ႉၶ။ တၢင်းၼိုင်ႈၵေႃႈ ၵႃလၢၵ်ႈ ၵႃၸၼ်၊ တၢင်းၼိုင်ႈၵေႃႈ မႃလၢၵ်ႈ မႃၸၼ်၊ မၼ်းမိူၼ်ၸိူင်ႉၼၼ်ၼႃႇ။ ၼႆႉၵေႃႈ ၽၢႆႇၼိုင်ႈပဵၼ် ဢုပႃႇတၢၼ်ႇလူင် ဢၼ်ၶဵၼ်းၽွတ်ႈ ၶူဝ်းၶွင်ပိတ်ႉၸေးၸဝ်ႈၵဝ်ႇ၊ ၽၢႆႇၼိုင်ႈသမ်ႉပဵၼ် မရၼ ၸဵပ်းၼႅၼ်ႈ ၶိုၼ်ႈၼႅၼ်ႈ မူၺ်ႈၼႅၼ်ႈ ၵႅၼ်ႇၼႅၼ်ႈ ၸႂ်ပေႃးၶႂ်ႈၶၢတ်ႇပဵၼ်ၵမ်း ပဵၼ်ၵမ်း ပေႃးၶႂ်ႈလိုမ်းပဵၼ်ၵမ်း ပဵၼ်ၵမ်း ဢဝ်ဝႃႈၼႆ ႁိမ်ၵၼ်ၼႃႇၼႆႉ ႁိမ်ၵၼ်ႁႄႉ ၸႂ်ၼင်ႇၼႆၼႆႉ ႁဝ်းၵေႃႈပဵၼ် ဢုပႃႇတၢၼ်ႇလူင် ၶဵၼ်းၽွတ်ႈ လေႃးၽ တေႃးသ မေႃးႁ ဢမ်ႇၶႂ်ႈၽၢတ်ႇၼၼ်ႉ ပဵၼ်လေႃးၽ သမ်ႉတေလႆႈၽၢတ်ႇတႄႉ၊ ဢမ်ႇၶႂ်ႈၽၢတ်ႇတႄႉ တေလႆႈၽၢတ်ႇ သမ်ႉပဵၼ်တေႃးသ ပေႃးၼႆ တၢႆၼႂ်းလေႃးၽ တေႃးသ။ တႄႇဝႃႈ လေႃးၽလူင် တေႃးသလူင် မေႃးႁလူင် မႃးယဝ်ႉ ၵူႈပဵၼ်လေႃးၽ တေႃးသ မေႃးႁ ပေႃးၼႆ ဢေႃႈ တၢႆၼႂ်းလေႃးၽ တၢႆၼႂ်းတေႃးသ ၼႂ်းတြႃးၵေႃႈ ၼႄယဝ်ႉယဝ်ႉ၊ တၢႆၼႂ်းလေႃးၽ ပဵၼ်မိၵ်ႉတၢႆ၊ တၢႆၼႂ်းတေႃးသ ပဵၼ်တိရိတ်ႉသၢၼ်ႇ၊ တၢႆၼႂ်းမေႃးႁ ၵႂႃႇငရၢႆးၼႆႉ ဢၼ်လႂ်ၵေႃႈ ၸၢင်ႈလီလီႁိုဝ်။ ၵွပ်ႈပိူဝ်ႈၸိူင်ႉၼႆ ပေႃးႁဝ်းမေႃတၢႆ ပေႃးၼႆၼႆႉ ႁႂ်ႈပေႃးၼႃႈယုမ်ႉ ၼႃႈယၢႆႈ ၼႃႈပျေႃႇ ၼႃႈသိူဝ်း ၼႃႈၶီႈငဝ် သေလႄႈတၢႆၼႆႉ ပိူင်ႈၵၼ်ၼႃႇ ပိူင်ႈၵၼ်။ တေႃႈလဵဝ်ၼႆႉ တၢင်းၵၢပ်ႈပၢၼ် တေႃႈလဵဝ်ၼႆႉ တၢင်းၶႅၼ်းၵွၼ်ႇၼႃႇ။ ၵူၼ်းဢွၼ်ၵၼ်ႁဵၼ်းတြႃး ဢွၼ်ၵၼ်ႁူႉတြႃး ဢွၼ်ၵၼ်ပွင်ႇတြႃး ပေႃးၼႆ တၢင်းမီးဢၼ်ပၼ်သတိ ၽၢင်ႉသတိ ၶုၵ်းၸႂ်လႆႈ ၵၢၼ်တြႃးလႄႈ ၶုၵ်းၸႂ်လႆႈ လွင်ႈပဵၼ်လွင်ႈလူႉလႄႈၼႆႉ ပေႃးမီးမိတ်ႉသူၺ်ႇတူၺ်းၵေႃႈလီၼႆၵေႃႈ တၢင်းတီႈသၢင်ႈပၼ်သတိယူႇဝႆႉ ၼေႃႈ။ တေဝႃႈဢီႈသင် ပေႃးမီးၸိူင်ႉၼၼ်ၼႆၵေႃႈ ႁဝ်းတေဝႃႈ ႁၢင်ႈတေဝႃႈ ၶုၵ်းၸႂ်လႆႈ ၶူဝ်းၶွင်ဢီႈမီးၸေးၸဝ်ႈၵဝ်ႇလႄႈၼႆၵေႃႈ ဢၼ်တၢင်းလွင်ႈတၢင်းလင် ႁဝ်းသမ်ႉဝႃႈႁိုဝ် လုၵ်ႈလၢင်းႁဝ်းၵေႃႈ ယႃႇပေမႆႈၸႂ်ၵွပ်ႈႁဝ်းၼႃႈ ၸႂ်ႁဝ်းၵႂႃႇဝႆႉၼၼ်ႉ တၢင်းပိူၼ်ႈလိုမ်းႁဝ်းမိူၼ်ၵၼ်ၼႃႈ။ ယႃႇပေမႆႈၸႂ်ၵွပ်ႈႁဝ်းၼႃႈ ယႃႇပေမႆႈၸႂ်ၵွပ်ႈၵဝ်ၼႃႈၼႆ။ မႂ်းၶႂ်ႈၵႂႃႇၵေႃႈၵႂႃႇ ပေႃးလႃႈ မႂ်းပေမႆႈၸႂ်ၵွပ်ႈၵဝ် တွၼ်ႈပၢၼ်ၼႆၵူၺ်း။ ၸႂ်ႈ ႁဝ်းသမ်ႉပဵၼ်ဢုပႃႇတၢၼ်ႇလူင်ၵႂႃႇ မိူဝ်းၶဵၼ်းၵွၼ်ႇလူင်ပိူၼ်ႈ ပိူၼ်ႈသမ်ႉပေႃးလိုမ်းႁဝ်းယဝ်ႉ ၸွင်ႇႁဝ်းပွင်ႇၸႂ်။ ပိူၼ်ႈဝႃႈ ယႃႇပေမႆႈၸႂ်ၵွပ်ႈၵဝ်ၼႃႈ ယႃႇပေမႆႈၸႂ်ၵွပ်ႈလုၵ်ႈၼႃႈ လႃႈ မႆႈၸႂ်ၵွပ်ႈမႄႈၼႃႈ ပဵၼ်ၼၼ်မီးၼႆ ၵဝ်သင်ႇမႂ်းဝႃႈ ယႃႇပေမႆႈၸႂ်ၵွပ်ႈၵဝ်ၼၼ်ႉ ၸႂ်ႁဝ်းၵႂႃႇ မိူၼ်ၵၼ်ၼႃႈ ၸႂ်ႁဝ်းၵႂႃႇၽႂ်းၽႂ်း ပေႃးၵႂၢင်ႈမၼ်း မၼ်းၵေႃႈ မၼ်းလႆႈၶၢမ်ႇတုၵ်ႉၶ ၸႂ်လႆႈၵၢၼ်တႃႇၼ သီႇလ။ ပိူၼ်ႈတႃႇဝႃႈ ႁဝ်းၶုၵ်းၸႂ်လႆႈၵၢၼ်တြႃး၊ ႁဝ်းသမ်ႉၵႂႃႇၶုၵ်းၸႂ်လႆႈၼႆ လုၵ်ႈၵဝ်လႃႇ လၢင်းၵဝ်လႃႇ ငိုၼ်းၵဝ်လႃႇ ၶမ်းၵဝ်လႃႇ။ တၢင်းဢၼ်ပိူၼ်ႈၸႂ်ႉႁဝ်းၶုၵ်းၸႂ်လႆႈ တၢင်းဢၼ်ႁဝ်းၵႂႃႇၶုၵ်းၸႂ်လႆႈ ၸင်ႇပဵၼ်သဵၼ်ႈလဵဝ်ၵၼ်ႁိုဝ်။ ပဵၼ်။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈၸင်ႇဝႃႈ မၼ်းပဵၼ်မႃးၶၢတ်ႈယၢပ်ႇ။ မၼ်းၸႂ်ၽွတ်ႈမႂ်း ၽႂ်ၵေႃႉၼၼ်ႉၼႆႉ ၵေႃႉၼႆႉ လုၵ်ႈဢွၼ်ႇၼႆႉ လုၵ်ႈလူင်ဢႃႈ ႁူႉဝႃႈ ဢမ်ႇၶႂ်ႈၽွတ်ႈၵႃႈလႂ် တေၽွတ်ႈဢႃႈ။ ၵမ်းၼႆႉ ပေႃးပိူၼ်ႈဝႃႈမႃး ယႃႇပေမႆႈၸႂ်ၵွပ်ႈႁဝ်းၼႃႈ၊ ယႃႇပေၶီၸႂ်ၵွပ်ႈႁဝ်းၼႃႈ၊ မီးတၢင်းၵႂႃႇၵေႃႈၵႂႃႇလႃႈ ပေႃးၼႆ ၸႃႉၵႄႈၵႄႈဢႃႈ။ မီးတၢင်းၵႂႃႇၵေႃႈၵႂႃႇလႃႈ ပေႃးၼႆ လီၸႃႉၼႃႇၼႃႇ။ ၶူဝ်းမႂ်းၶွင်မႂ်းၸိူဝ်းၼႆႉ ႁဝ်းတေၵိၼ် ႁဝ်းတေၸၢႆႇ ႁဝ်းတေသုမ်း ပိူၼ်ႈဝႃႈၵႃႈယဝ်ႉ။ တၢင်းပိူၼ်ႈဝႃႈ မိူၼ်ၵၼ်ၼႃႇ။ လူဝ်ႇၵႂႃႇတၢင်းလႂ်ၵေႃႈၵႂႃႇလႃႈ၊ လူဝ်ႇၵႂႃႇငရၢႆးၵေႃႈၵႂႃႇလႃႈ။ ၵမ်းၼႆႉၼႆႉ ႁႂ်ႈပိူၼ်ႈလႆႈသင်ႇႁဝ်းၵႂၢမ်းလီ ငၢၼ်းလူင်ၸိူဝ်းၼၼ်ႉၼႆႉ တုၵ်ႉၶ။ သင်ယၢမ်းတူၺ်းၵေႃႉမိတ်ႈသူၺ်ႇလီတႄႉ ၶုၵ်းၸႂ်လႆႈ တြႃးဢၼ်ႁဝ်းၵႂႃႇၵျၢင်ႉလႄႈ တြႃးဢၼ်ႁဝ်းၵႂႃႇၵမ်လႄႈ မိူဝ်ႈႁဝ်းၵႂႃႇႁဵတ်းၵၢၼ်တြႃးလႄႈ ၸဝ်ႈသြႃႇႁေႃးၸိူင်ႉၼႆ ၸဝ်ႈသင်ႇၶႃႇၶဝ်ၸဝ်ႈႁေႃးၸိူင်ႉၼႆ သြႃႇသမႃးၶဝ်ၸဝ်ႈႁေႃးၸိူင်ႉၼႆ ၼႆ တၢင်းၶႅၼ်းၵွၼ်ႇၼႃႇ တီႈတေၶုၵ်းၸႂ်လႆႈ။ ၼႆႉ ဢမ်ႇၸႂ်ႈလူး ပၢႆသၼိူဝ်ႁႃႉၵႂႃႇ ၶဵၼ်းၽွတ်ႈမၼ်း တိုၵ်းတိုၵ်းဝႆႉ မိူၼ်သမ်ႉၸႂ်ႉႁႃႉၵႂႃႇ မႅင်းမႅင်းမႃးၼႆႉ မရၼၸၼ်တၢင်းၼိုင်ႈ ၽီၵေႇမုင်ႇၵလႃးၸၼ်တၢင်းၼိုင်ႈ ႁႃႉၵေႃႈသမ်ႉၸၼ်တၢင်းၼိုင်ႈ ပေႃးၼႆၼႆႉ မဵဝ်းၶၢတ်ႇၵၢင်ၵေႃႈ ပေႃးၶၢတ်ႇယဝ်ႉဢႃႈ။ ၵွပ်ႈပိူဝ်ႈၼၼ် တၢႆမႃးၵေႃႈ ႁႂ်ႈပေႃးၼႃႈယုမ်ႉၼႃႈယႃႈ ၼႃႈပျေႃႇၼႃႈသဵင်ႈ ၼင်ႇၼႆပဵၼ်လႆႈ ပဵၼ်လႆႈ ပေႃးၼႆၼႆႉ မၼ်းပျႃးတၢင်းဝိၼႄႇၵူၼ်းဢႃႈ ယႃႇပေ ၵွပ်ႈပိူဝ်ႈၸိူင်ႉၼႆၼႆႉ ယေႃးၵီႇပုၵ်ႉၵူဝ်ႇၶဝ်ၼႆႉၵေႃႈ ဢမဵဝ်းဝႃႈ ၵျၢင်ႉၵမ်တြႃး ဢၼ်ဝႃႈၼၼ်ႉ ဢမ်ႇၸႂ်ႈလႄႈဝႃႈ ပေႃးဢမ်ႇမႃးတႄႇပၢင်တြႃးလူင် 9 မိုဝ်ႉ 10 ဝၼ်း ဢဝ် 7 ဝၼ်းၼႆႉ ၽၢၵ်ႇလိူၼ် 20 ဝၼ်းၼႆႉ လႆႈႁဵတ်းၵၢၼ်တြႃး ဢမ်ႇၸႂ်ႈၼႆႉ ယူႇၵႃႈလႂ် ၵျၢင်ႉၵႃႈလႂ် ယူႇၵႃႈလႂ်ၵေႃႈ ၵျၢင်ႉလႆႈၵႂႃႇ ၵႃႈလႂ်ၵေႃႈ ၵျၢင်ႉလႆႈ ယၢမ်းၵႂႃႇယၢမ်းပႆ ယၢမ်းၵိၼ်ယၢမ်းၼွၼ်း မိူၼ်ၼင်ႇဝႃႈ ၵမ်းၵမ်းဝႃႈၼႆႉ ၵူဝ်လိုမ်း ၵူဝ်ယင်း ၵူဝ်လိုမ်းဢဝ်ၼႆႉ ၽြႃးပဵၼ်ၸဝ်ႈဝႃႈ ဢပမႃႇတေၼ ၽိၵ်ႉၶဝေႇ တမ်ႇပတိတႃႇၼႆႉ တဵမ်ၸဝ်ႉတဵမ်ၸဵဝ်း ၶုၵ်းၸႂ်လႆႈၶႆႈၸႂ်ထိုင် ၶုၵ်းၸႂ်လႆႈၶႆႈၸႂ်ထူပ်း ႁၢင်ႈၽႂ်ႁၢင်ႈမၼ်း ယႃႇပေလူင်တူဝ်လိုမ်းၶိင်းၼႆႉ ၽြႃးပဵၼ်ၸဝ်ႈၵေႃႈ ယိင်ႈဝၼ်းၼႆႉ ယိင်ႈပွၵ်ႈ ယိင်ႈပွၵ်ႈ ပေႃးမၼ်းၸဝ်ႈၵႂႃႇတုင်းသွမ်းမႃး ပေႃးၼႆ ရႁၢၼ်းသင်ႇၶႃႇ မီးမၼ်းၸဝ်ႈၸိူဝ်းၼႆႉ မၼ်းပၼ်သတိယူႇသေႇသေႇ ၽၢင်ႉသတိယူႇသေႇသေႇ ယႃႇပေလူင်တူဝ်လိုမ်းၶိင်း ယႃႇပေယူႇမဝ်ၵိၼ်မၢင် ယႃႇပေယူႇပိူၼ်ႈယူႇပႅတ်ႈ သင်ႇၶႅင်ႇဝူၼ်ႉတူၺ်းယူႇသေႇသေႇၼႆႉ မိူၼ်ၼင်ႇမၼ်းၸဝ်ႈၸႂ်ႉဝူၼ်ႉၼေႃႈ ဢၼ်ႁေႃးပၼ်မိူဝ်ႈဝႃးၼၼ်ႉ ၸႂ်ႈႁႃႉ ၸႂ်ႈႁႃႉ။ ႁႂ်ႈတူင်ႉတၼ်း ႁႂ်ႈသင်ႇၶႅင်ႇ ႁႂ်ႈဝူၼ်ႉၶၼ်ႇထႃႇ မရၼ တၢင်းၵိူတ်ႇတၢင်းထဝ်ႈ တၢင်းပဵၼ်တၢင်းတၢႆ လူင်ၸိူဝ်းၼႆႉ ဝူၼ်ႉငဝ်ႈတေႃႇပၢႆငၢၼ်း ပၢႆတေႃႇငဝ်ႈ ပတိၸ်ႉၸသမုပ်ႉပၢတ်ႈ လူင်ၼႆႉ ဝူၼ်ႉတိၵ်းတိၵ်းဝႃႈၼႆ။ ပေႃးႁဝ်းယူႇၼႂ်းမၼ်းဝႃႈၼႆ ပဵၼ်တြႃးသေႇသေႇႁိုဝ်။ ၼင်ႈၽႂ်ၶၢႆတၢင်းၶၢႆၵေႃႈ ပဵၼ်လႆႈႁႃႉ။ ၼင်ႈႁုင်ၶဝ်ႈႁုင်ၽၵ်းၵေႃႈ ပဵၼ်လႆႈႁႃႉ။ တီႈတိူၵ်ႈတိူၵ်ႈမၼ်းပေႃးၼႆ ၼင်ႈႁဵတ်းၵေႃႉလုၵ်ႈ ႁဵတ်းၵေႃႉလၢၼ် ၵွႆႁူႇၵေႃႈ ပဵၼ်လႆႈႁႃႉ။ လႆႈယူႇလႃႈ တြႃးၼႆႉ မၼ်းမီးတၢင်းၼႂ်း လူင်ၸွင်ႇလုၵ်ႈၵႂႃႇႁႃတၢင်းၼွၵ်ႈၵေႃႈ ဢမ်ႇၸႂ်ႈ။ ၸင်ႇသဵင်ႈငိုၼ်းႁႃႉ၊ ၸင်ႇလႆႈတၢၵ်ႇလႆႈတၢၵ်ႇၽူၼ်ႁႃႉ၊ မၼ်းလႆႈယၢပ်ႇသင် လႆႈႁၢမ်းၵၢၼ်ဢီႈသင်ၼႆ ဢဝ်တၢင်းၺၢၼ်ႇဢွၼ်ႇႁဝ်းႁေ တၢင်းၶၼ်ႇထႃႇၼေႃႈ တူၺ်းၵၼ်ၵူၺ်းၼႆ ႁဵတ်းႁိုဝ်ၼႆ ဢဝ်ၵေႃႈမၼ်းလႆႈယူႇၵူၺ်းၸႂ်။ ပေႃးႁဝ်းမႃးလဵၵ်ႉၵျၢင်ႉဝႆႉၸိူင်ႉၼႆ ပေႃးၼႆၼႆ ဢီႈသင်ၼႆၵေႃႈ ၵၢၼ်တူဝ်ၵၢၼ်ၸႂ်ၼႆႉၼႃႇ မၼ်းမီးဢၵျၢင်ႉမၼ်းဝႆႉဢႃႈ ပေႃးၼႆ ထိုင်တီႈတႄႉမၼ်းတႄႉၼႆၵေႃႈ ၸႂ်ၵူဝ်ၸႂ်ႁႄ ၸႂ်တိုၼ်ႇၸႂ်ၽၢၼ်ႁဝ်းမီး ၸႂ်ၵတ်းၸႂ်ယဵၼ် ၸႂ်ၶျၢမ်းသႃႇသေလႄႈ ၵႂႃႇၵျႃႉ။ ၵွပ်ႈပိူဝ်ႈၸိူင်ႉၼႆ တြႃးဢၼ်ဝႃႈၼႆႉ ယႃႇပေႁႂ်ႈမၼ်းၽၢတ်ႇယၢၼ်ႁိုင်၊ ပေႃးမၼ်းၽၢတ်ႇယၢၼ်ႁိုင် ပေႃးမၼ်းၵတ်းဢဝ် ပေႃးၼႆ ပေႃးလီဢႃႈ ၵႆႉလိုမ်းဢႃႈၼေႃႈ။ လီၸႂ်ၵမ်းၵမ်း ၶုၵ်းၸႂ်လႆႈ ၶုၵ်းၸႂ်လႆႈႁဵတ်း၊ ၵႂႃႇၵေႃႈ ၶုၵ်းၸႂ်လႆႈၵေႃႈမၢၼ်ႈ၊ ၵိၼ်ၵေႃႈ ၶုၵ်းၸႂ်လႆႈၵေႃႈမၢၼ်ႈ၊ ႁဵတ်းၵေႃႈ ၶုၵ်းၸႂ်လႆႈၵေႃႈမၢၼ်ႈ ပေႃးၼႆ ဢေႃႈ သတိလူင်ႁဝ်းၼၼ်ႉ မၼ်းယုပ်ႈယွမ်းယူႇၼႂ်းသတိၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ယေႃးၵီႇၶဝ်ၼႆႉၵေႃႈ မိူဝ်ႈၼႆႉ ပၢင်တြႃး တီႈပူတ်း ပၢင်တြႃးယဝ်ႉၼႆ ယူႇသမ်ႉဝႃႈ တြႃးၼႆႉ ဢဝ်ဝႆႉပဵၼ်တီႈၵျွင်းၼႆႉ မိူဝ်းၵႂႃႇၼႃႇ။ တြႃးၼႆႉ တီႈဝႆႉတီႈၵျွင်းၼႆႉ မိူဝ်းၵႂႃႇႁႃႉ။ တေဢဝ်မိူဝ်းဢမ်ႇဢဝ်မိူဝ်း။ လူဝ်ႇဢဝ်ၸပ်းတူဝ် ၸပ်းၸႂ် ၸပ်းၶေႃးၵႂႃႇ ႁင်းၽႂ်ႁင်းမၼ်းၼႆလႄႈ ပေႃးမိူဝ်းၵေႃႈ မိူဝ်းလွႆးလွႆး မိူဝ်းလွႆးလွႆးၼႆၼႃႇၼေႃႈ။ တီႈပႃးယၢင်ႇမိူဝ်း ပေႃးၼႆ ပႃးတြႃးမိူဝ်း တီႈပႃးယၢင်ႇမိူဝ်း။ တြႃးၼႆႉ လူဝ်ႇဢဝ်မိူဝ်းၼႃႇ၊ လူဝ်ႇဢဝ်မိူဝ်း လူဝ်ႇဢဝ်ၸပ်းတူဝ်ၸပ်းၸႂ် မိူဝ်းၸဝ်ႈၵေႃႈ ပၼ်ၸၢင်ႈပၼ်လၵ်းသွင်ႇႁင်းၼေႃႈ။ ပၼ်လၵ်းသွင်ႇႁင်းလႆႈၼႆ ပၼ်တြႃးမိူဝ်း ပေႃးၼႆၵေႃႈ ဢဝ်ၸပ်းတူဝ်ၸပ်းၸႂ်ဝႆႉ ၸပ်းတူဝ်ၸပ်းၸႂ်မၼ်း ပေႃးၼႆ တီႈဢၼ်ႁဝ်းယိူင်းၸႃးယိူင်းဢၢၼ်း ၶႂ်ႈလႆႈၶႂ်ႈထိုင်ၼၼ်ႉတႄႉ ပေႃးၶတ်းၸႂ်ၽႅဝ်လႆႈႁႃႉ။ ပေႃးယူႇပေႃးၵိၼ်ႁၢမ်းယူႇ ဢမ်ႇၶတ်းၸႂ်ပေႃးၼႆၵေႃႈ သမ်ႉဝႃႈထွမ်ႇတြႃး ဝၼ်း 10 ပွၵ်ႈၵေႃႈ ၸပ်းတူဝ်ၸပ်းၸႂ်ပေႃးၼႆ ၸၢင်ႈတေလႆႈႁိုဝ်။ ၵွပ်ႈပိူဝ်ႈၸိူင်ႉၼႆ ၼမ်ၼမ်ၵႄႇၵႄႇၼႆႉ ပေႃးႁၢမ်းလူင်တူဝ်လူင်ၶိင်းႁေ မီးယူႇတီႈတူဝ်တီႈၸႂ်ႁဝ်းၼႆႉ ပဵၼ်တြႃးလႆႈယူႇ ၵူႈၶိင်ႇၵူႈယၢမ်း မၼ်းဝႃႈ ပွင်ႇၸႂ်လႄႈ ၶတ်းၸႂ်ၵျူဝ်းၸႃးၵႂႃႇ ဢၢင်ႈၽႂ်မၼ်းၼႆႉ။ သႃႇထု သႃႇထု သႃႇထု။ ၵေႃႈ တီႈၶႃႈၼေႃႈ တီႈၶႃႈ မိူဝ်ႈလဵဝ်ၼႆႉ သြႃႇသမႃး ၸဝ်ႈၵျေးၸူးၼႆႉၵေႃႈ သင်ႇၵွၼ်ႇသွၼ်ပၼ် လွင်ႈတၢင်းႁူႉတၢင်းႁၼ်တြႃးၼႆႉၵေႃႈ ယဝ်ႉတူဝ်ႈၵႂႃႇယဝ်ႉလႄႈ ယၢမ်းလဵဝ် ယေႃးၵီႇၵူႈၵေႃႉၶဝ်တင်းသဵင်ႈ ၽွမ်ႉၵၼ်သေ ႁွင်ႉၵၼ်ၵၼ်တေႃႇ သြႃႇသမႃး ၸဝ်ႈၵျေးၸူး လူပ်းလင်ထႅင်ႈၵမ်းၼိုင်ႈၵွၼ်ႇ။ Sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ.